大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် ႁၢၼ်ႉယူၼ်ႇ 1 မၢႆ 13 ၼႆၶႃႈၼေႃႈ။ ဢေႃႈၶႃႈ ၼမ်ႇပၢတ်ႈ 1 မၼ်းတေဝႃႈ 电脑 DIAN 电 电 电 NAO 脑 脑 电脑 电脑 တေပဵၼ်ၶွမ်ႇပိဝ်ႇတႃႇၼႆၶႃႈၼေႃႈ။ 电脑 ၶွမ်ႇပိဝ်ႇတႃႇၼႆၶႃႈၼေႃႈ။ TAI 台 台 台 ၼႆႉတေပဵၼ် မိူၼ်ၸိူင်ႉဝႃႈ ယုပ်ႈယႃႉမၼ်းၼႆၶႃႈၼေႃႈ။ တေဝႃႈ ၶွမ်ႇပိဝ်ႇတႃႇၼိုင်ႈ ၶွမ်ႇပိဝ်ႇတႃႇၼိုင်ႈလုၵ်ႈ ၶွမ်ႇပိဝ်ႇတႃႇၼိုင်ႈဢၼ်ၼႆၶႃႈၼေႃႈ။ TAI 台 台 台။ ၼမ်ႇပၢတ်ႈ 3 တေဝႃႈ 针 ZAN 针 针 ၼႆႉတေပဵၼ် ၽိုၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သၢႆယွတ်ႈၼိုင်ႈယွတ်ႈၼႆႉ သိုဝ်ႈ သၢႆယွတ်ႈၼိုင်ႈယွတ်ႈၼိုင်ႈ ပဵၼ်ၸေႈၸိူင်ႉၼႆၶႃႈၼေႃႈ။ မၼ်းတေပဵၼ်ယုပ်ႈယႃႉမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တူၺ်းၼမ်ႇပၢတ်ႈ 4 ၸွမ်းၵၼ်ၶႃႈ။ 照片 ZAO 照 照 PIAN 片 片 照片 照片 ၼႆႉတေပဵၼ် တတ်းပုင်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 一张照片 ၼႆႉတေပဵၼ် တတ်းပုင်ႇၼိုင်ႈပုင်ႇၼႆၶႃႈၼေႃႈ။ ရုပ်ႈၼိုင်ႈရုပ်ႈၼႆၶႃႈၼေႃႈ။ ၼႆႉမၼ်းတေပဵၼ် ရုပ်ႈၼႆၶႃႈၼေႃႈ။ 照片 ZAO 照 照 PIAN 片 片 照片 照片 ၼႆႉတေပဵၼ်ရုပ်ႈၼႆၶႃႈၼေႃႈ။ တေပဵၼ်ဢၼ်ႁဝ်းထၢႆႇတတ်းပုင်ႇၼႆၶႃႈၼေႃႈ။ ဢၼ် 针 ၼႆႉတေပဵၼ် ယုပ်ႈယႃႉပီႇသီႇမၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 一张照片 ၼႆႉ တေဝႃႈၸွမ်းၵၼ်ၸိူင်ႉၼႆၶႃႈၼေႃႈ။ ႁဝ်းဢမ်ႇဝႃႈ 一个照片 ၼႆၶႃႈၼေႃႈ။ မၼ်းတေဢမ်ႇၸႂ်ႈ 一个照片 ၶႃႈၼေႃႈ။ မၼ်းတေပဵၼ် 一张照片 ၼႆၶႃႈ။ ၼမ်ႇပၢတ်ႈ 5 တေဝႃႈ 没有 MAI 没 没 YOU 有 有 没有 没有 ၼႆႉ ဢမ်ႇမီးၼႆၶႃႈၼေႃႈ။ 没有 ဢမ်ႇမီးၼႆၶႃႈၼေႃႈ။ ၼမ်ႇပၢတ်ႈ 6 自行车 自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  行 行 行 车 车 自行车 自行车 ၼႆႉတေပဵၼ်သပဵင်းၼႆၶႃႈၼေႃႈ။ 自行车 တေပဵၼ်သပဵင်းၼႆၶႃႈၼေႃႈ။ ၼမ်ႇပၢတ်ႈ 7 字典 字典 自 自 自 DIAN 典 典 字典 字典 ၼႆႉတေပဵၼ် တီႇသျၼ်ႇၼရီႇ ၼႆၶႃႈၼေႃႈ။ ဢပိတၼ်ႇ ၼႆၶႃႈၼေႃႈ။ တေပဵၼ် တီႇသျၼ်ႇၼရီႇ ဢပိတၼ်ႇ ၼႆၶႃႈၼေႃႈ။ ၼမ်ႇပၢတ်ႈ 8 山 山 SAN 山 山 山 ၼႆႉတေပဵၼ် ၸွင်ႈၼႆၶႃႈၼေႃႈ။ 你带伞吗？ 今天下雨，你带伞吗？ သူဢဝ်ၸွင်ႈမႃးႁႃႉ တေဝႃႈၸိူင်ႉၼႆၶႃႈၼေႃႈ။ 山 SAN 山 山 山 ၼႆၶႃႈၼေႃႈ။ 山 ၼႆႉတေပဵၼ် ၸွင်ႈၼႆၶႃႈၼေႃႈ။ ၼမ်ႇပၢတ်ႈ 9 食堂 食堂 ၼႆၶႃႈၼေႃႈ။ 食 食 食 TANG 堂 堂 食堂 တီႈႁူင်းႁဵၼ်းတေပဵၼ် ပိူၼ်ႈတေႁွင်ႉဝႃႈ ၵၢၼ်ႇတိၼ်း ၼႆၶႃႈၼေႃႈ။ တီႈႁူင်းႁဵၼ်းၶဝ် ဢၼ်ၶဝ်ၶၢႆလၢၼ်ႉၶဝ်ႈၽၵ်းၸိူဝ်းၼၼ်ႉၶႃႈၼေႃႈ။ တီႈလႅၼ်ၵျွင်းၶဝ်ၵႂႃႇၵိၼ်ၶဝ်ႈ တီႈႁူင်းႁဵၼ်းၸိူဝ်းၼၼ်ႉၶႃႈ။ 食堂 食 食 食 TANG 堂 堂 食堂 食堂 တေပဵၼ် ၵၢၼ်ႇတိၼ်း ၼႆၶႃႈၼေႃႈ။ ဢေႃႈၶႃႈ ဢၢၼ်ႇႁႂ်ႈမၼ်းလႆႈဢၼ်ၼႆႉၵွၼ်ႇၼႆၶႃႈၼေႃႈ။ ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၵၼ်ထႅင်ႈ သႃႇၵျွင်းမၼ်းၶႃႈ။ ပေႃးဝႃႈလႆႈဢၼ်ၼႆႉယဝ်ႉၵေႃႈ ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၵၼ် သႃႇၵျွင်းမၼ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈမၼ်းတေဝႃႈ 你家有电脑吗？ 你家 ႁိူၼ်းသူၼႆၶႃႈၼေႃႈ။ 有 မီးယူႇႁႃႉၼႆၶႃႈၼေႃႈ။ 电脑 ၶွမ်ႇပိဝ်ႇတႃႇ 吗 ၼႆပဵၼ် ၵႂၢမ်းထၢမ်ၼႆၶႃႈ။ 你家有电脑吗？ ႁိူၼ်းသူမီးၶွမ်ႇပိဝ်ႇတႃႇယူႇႁႃႉၼႆၶႃႈၼေႃႈ။ 我有一台电脑。 我有 ၶႃႈႁဝ်းမီးဢေႃႈ။ 一台电脑 ၶွမ်ႇပိဝ်ႇတႃႇၼိုင်ႈဢၼ် ၶႃႈႁဝ်းမီးၶွမ်ႇပိဝ်ႇတႃႇၼိုင်ႈဢၼ်ဢေႃႈ။ 我有一台电脑 ၶႃႈႁဝ်းမီးၶွမ်ႇပိဝ်ႇတႃႇၼိုင်ႈဢၼ်ဢေႃႈ။ 我有一张照片。 我有 ၶႃႈႁဝ်းမီးဢေႃႈ။ 一张照片 一张照片 ၼႆႉ တတ်းပုင်ႇ ရုပ်ႈၼိုင်ႈရုပ်ႈၼႆၶႃႈၼေႃႈ။ တတ်းပုင်ႇၼိုင်ႈဢၼ် ရုပ်ႈၼိုင်ႈရုပ်ႈ ၸိူင်ႉၼၼ်ၶႃႈၼေႃႈ။ 我有一张照片 ၶႃႈႁဝ်းမီး ရုပ်ႈၼိုင်ႈရုပ်ႈဢေႃႈ၊ ၶႃႈႁဝ်းမီး တၢတ်ႈပူင်ၼိုင်ႈဢၼ်ၶႃႈဢေႃႈ။ 我没有自行车 我没有 ၶႃႈႁဝ်းဢမ်ႇမီး၊ 没有 ၼႆႉ ဢမ်ႇမီးၶႃႈၼေႃႈ။ ပေႃးဝႃႈမီးၼႆ 有 ၼႆၶႃႈၼေႃႈ။ 我没有自行车 ၶႃႈႁဝ်းဢမ်ႇမီး သပဵင်းၼႆၶႃႈၼေႃႈ။ 自行车 ၼႆႉ သပဵင်းၼႆၶႃႈၼေႃႈ။ 我没有自行车 ၶႃႈႁဝ်းဢမ်ႇမီး သပဵင်းၼႆၶႃႈၼေႃႈ။ 我没有词典 我没有 ၶႃႈႁဝ်းဢမ်ႇမီးၼႆၶႃႈၼေႃႈ။ 词典 ဢပိတၼ်ႇ dictionary ၼႆၶႃႈၼေႃႈ။ ၶႃႈႁဝ်းဢမ်ႇမီး ဢပိတၼ်ႇ ၶႃႈႁဝ်းဢမ်ႇမီး dictionary ၼႆၶႃႈၼေႃႈ။ 小钱有电脑吗？ 小钱 小钱有 小钱 မီးယူႇႁႃႉၼႆၶႃႈၼေႃႈ။ 电脑吗？ 小钱 မီးၶွမ်ႇပိဝ်ႇတႃႇယူႇႁႃႉၼႆၶႃႈၼေႃႈ။ 小丽有伞吗？ 小丽 小丽有伞吗？ 小丽 有 မီး 伞吗 မီးၸွင်ႈယူႇႁႃႉၼႆၶႃႈၼေႃႈ။ 小丽 မီးၸွင်ႈယူႇႁႃႉ။ 小丽有伞吗？ 你有没有哥哥？ 有没有 ၼႆၵေႃႈ ထၢမ်လႆႈၶႃႈၼေႃႈ။ ဢမ်ႇၼၼ်ၵေႃႈ တေဝႃႈ 有 ႁႄ 吗 ဢမ်ႇ ၵႂၢမ်းထၢမ်ၼႆၶႃႈၼေႃႈ။ တေဝႃႈ 有 ႁႄ 吗 ဢမ်ႇၼၼ်ၵေႃႈ 有没有 ၼႆၶႃႈၼေႃႈ။ မၼ်းတေပဵၼ်ၵႂၢမ်းထၢမ်ၶႃႈ။ 你有没有哥哥？ သူမီးပီႈဢၢႆႈႁႃႉ ဢမ်ႇမီးႁႃႉ၊ သူမီးပီႈဢၢႆႈယူႇႁႃႉၼႆၶႃႈၼေႃႈ။ 你有没有哥哥？ သူမီးပီႈဢၢႆႈယူႇႁႃႉၼႆၶႃႈၼေႃႈ။ 你们学校有没有食堂？ တီႈၵျွင်းသူၼႆၶႃႈၼေႃႈ။ 你们学校 တီႈၵျွင်းသူ 有没有 မီးယူႇႁႃႉ 食堂 တီႈၵိၼ်ၶဝ်ႈၼႆၶႃႈၼေႃႈ ၵၼ်ႇတိၼ်းၼႆၶႃႈၼေႃႈ။ 你们学校有没有食堂？ တီႈၵျွင်းသူ ၸွင်ႇမီးၵၼ်ႇတိၼ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်သိုပ်ႇတူၺ်းၸွမ်းၵၼ် သပၢႆႉမၼ်းၸွမ်းၵၼ်ၶႃႈ။ ဢေႃႈၶႃႈ 你家有电脑吗？ ႁိူၼ်းသူၸွင်ႇမီးၶွမ်ႇပိဝ်ႇတႃႇၼႆၶႃႈၼေႃႈ။ 我家有两台电脑 ႁိူၼ်းႁဝ်းမီးၶွမ်ႇပိဝ်ႇတႃႇသွင်လုၵ်ႈၼႆၶႃႈၼေႃႈ။ 我家有两台电脑 ႁိူၼ်းႁဝ်းမီးၶွမ်ႇပိဝ်ႇတႃႇသွင်လုၵ်ႈၼႆၶႃႈၼေႃႈ။ 爸爸有一台 ပေႃႈႁဝ်းမီးၼိုင်ႈလုၵ်ႈၼႆၶႃႈၼေႃႈ။ 哥哥有一台 ပီႈဢၢႆႈႁဝ်းမီးၼိုင်ႈလုၵ်ႈၼႆၶႃႈၼေႃႈ။ 爸爸有一台 ပေႃႈမီးၼိုင်ႈလုၵ်ႈ။ 哥哥有一台 ပီႈၸၢႆးမီးၼိုင်ႈလုၵ်ႈၼႆၶႃႈၼေႃႈ။ 我没有电脑 ၶႃႈႁဝ်းဢမ်ႇမီးၶွမ်ႇပိဝ်ႇတႃႇၼႆၶႃႈၼေႃႈ။ 我没有电脑 ၶႃႈႁဝ်းဢမ်ႇမီးၶွမ်ႇပိဝ်ႇတႃႇၼႆၶႃႈၼေႃႈ။ 你家有电脑吗？ ႁိူၼ်းသူလူး ၸွင်ႇမီးၶွမ်ႇပိဝ်ႇတႃႇႁႃႉၼႆၶႃႈၼေႃႈ။ 你家有电脑吗？ ႁိူၼ်းသူလူး ၸွင်ႇမီးၶွမ်ႇပိဝ်ႇတႃႇႁႃႉၼႆၶႃႈၼေႃႈ။ ဢွၼ်ၵၼ်ဢၢၼ်ႇၸွမ်းၵၼ်ထႅင်ႈလွပ်ႈၼိုင်ႈၶႃႈ။ 你家有电脑吗？ ႁိူၼ်းသူမီးၶွမ်ႇပိဝ်ႇတႃႇယူႇႁႃႉ။ 我家有两台电脑 ႁိူၼ်းႁဝ်းမီးၶွမ်ႇပိဝ်ႇတႃႇသွင်လုၵ်ႈ။ 爸爸有一台 ပေႃႈမီးၼိုင်ႈလုၵ်ႈ။ 哥哥有一台 ပီႈၸၢႆးမီးၼိုင်ႈလုၵ်ႈ။ 我没有电脑 ၶႃႈႁဝ်းဢမ်ႇမီးၶွမ်ႇပိဝ်ႇတႃႇ။ 你家有电脑吗？ ႁိူၼ်းသူလူး ၸွင်ႇမီးၶွမ်ႇပိဝ်ႇတႃႇႁႃႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမီးလွင်ႈလီၼႆၵေႃႈ ဢွၼ်ၵၼ်ၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႆၶႃႈၼေႃႈ။ ယႃႇလိုမ်း သပ်ႉသၶရၢႆႉ ပၼ်ၽွင်ႈၶႃႈ။ ၸင်ႇၵွႆႈၶိုၼ်းထူပ်းၵၼ်တွၼ်ႈမႂ်ႇၶႃႈ။ 谢谢大家，再见。